မိူဝ်ႈၼႆႉ ဝၼ်းလိူၼ်လပ်းၼႆႉၼေႃႈ မႃးႁဵတ်းမႆႉႁူႉၼႆႉဝႃႈၼႃႇ။ ပေႃးၵႂႃႇႁဵတ်းၸဝ်ႉၼႆႉ ႁဝ်းတေဢွၼ်ၵၼ်လီထမိင်ႇၼႆႉၼေႃႈ။ မႃးၶႃႈ လီၸွမ်းႁဝ်းၵႂႃႇလီထမိင်ႇၼႆႉၼေႃႈ။ ထမိင်ႇဢၼ်ၵိုၵ်းပိုၼ်းမိူင်းတလၢၼ်းဝႃႈ။ ၶိုၼ်ႈၸွမ်းၼမ်ႉၼႆႉၼေႃႈ။ ၶိုၼ်ႈၵႂႃႇၸွမ်းၽင်ႇၼမ်ႉၼႆႉ ၼႆႉၵေႃႈပဵၼ်ၼမ်ႉထမိင်ႇၼႆႉၼႃႇ။ တၢင်းၼႆႉၵေႃႈ ယႃႇပေဢိတ်းၶႃႈၼေႃႈ၊ မီးၵူၼ်းတီႈၵူၼ်းၽဵဝ်ၵၼ်လႄႈ။ ဢေႃႈ လူဝ်ႇ ပဵၼ်တီႈသွၵ်ႈတီႈၼၼ်ႉၼႆ။ မိူဝ်ႈဝၼ်းၼႆႉလီဢႃႈ တေထိုင်ဢဝ်ဝႃႈၼႆ ၶဝ်ဝႃႈတႄႉ ႁႃး ဢေႃႈ ၼမ်ႉၼႆႉမီးသွင်မဵဝ်းၼႃႇ။ ယင်းဢႃႈ ဢေႃႈ မၢၵ်ႇႁိၼ်ႁႃႉ ပီႈသၢင်ၼၼ်ႉ ႁႃး ၶၢၼ် ဢေႃႈ မၢၵ်ႇႁိၼ်သၽႃႇဝၼႆႉ မၢၵ်ႇႁိၼ်လုၵ်ႈၶၢၼ်ၼႆႉၼေႃႈ ပဵၼ်လုၵ်ႈပဵၼ်ဝၢပ်ႇ ဢူဝ်းႁူဝ်း။